တီႈလိၼ်ဢၼ်တီႈလႆႈၼႃးတင်းသၢမ်သဵၼ်ႈၼႆႉ တေလူတ်းယွမ်းၵႃႈၶၼ်မၼ်းထႅင်ႈယဝ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၶွင်မၼ်းလူဝ်ႇၸႂ်ႉငိုၼ်း တွင်ႉၵႅၼ်ႇဢိတ်းဢိတ်းလႄႈၼႆ တေလူတ်းယွမ်းၵႃႈၶၼ်မၼ်းထႅင်ႈၼႆၶႃႈၼေႃႈ။ ဢွၼ်တၢင်းမိူဝ်ႈၵွၼ်ႇၶဝ်တၢင်ႇဝႆႉတႄႉၵေႃႈ 680 သႅၼ်ၼႆၶႃႈ။ တေပဵၼ်သွင်လွၵ်းတူၺ်းၼႆၶႃႈၼေႃႈ။ တေႃႈလဵဝ်ၼႆႉ ၸဝ်ႈမၼ်းတေၶိုၼ်းတမ်းဝႆႉၵႃႈၶၼ်မၼ်းၼႆႉ 600 သႅၼ် ယင်းတေမီးပၼ်ၶၼ်သဵတ်ႈၶၼ်ယွမ်းမၼ်းထႅင်ႈယူႇၼႆၶႃႈ။ ၼႃႈတၢင်းမၼ်းၼႆႉ တေလႆႈသၢမ်သဵၼ်ႈၶႃႈၼေႃႈ။ တၢင်းၵႂၢင်ႈမၼ်းတႄႉၵေႃႈ 51 ပၢၵ်ႇ မၢင်ၼႃႈၵေႃႈတေယွမ်း မၢင်ၼႃႈၵေႃႈတေလိူဝ်ၼႆၶႃႈ။ ယဝ်ႉၵေႃႈ တေမီးႁူဝ်းဢုတ်ႇဝႆႉၼိုင်ႈၼႃႈဝႆႉၼႆၶႃႈ။ ၼမ်ႉၼႆႉၵေႃႈ ၶုတ်းလႆႈၼမ်ႉမေႃႇၶႃႈ။ ဢေႃႈ တေမီးတီႈပွၵ်ႉႁူၵ်းပၢင်ႇယဝ်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်သူၼ်ၸႂ် ၵပ်းသိုပ်ႇမႃးမၢႆၾူင်း ၸုမ်းလိၼ်မႂ်ႇ မိူဝ်ႈၵွၼ်ႇၶဝ်လႆႈယူႇၶႃႈ။ တီႈလိၼ်မၢင်တီႈတႄႉၵေႃႈ မိူဝ်ႈၵွၼ်ႇၶဝ် လူင်းၵႂႃႇၵဵပ်းၶေႃႈမုၼ်းၼႆႉ ဝႂ်မၼ်း မိူဝ်ႈၵွၼ်ႇၶဝ်ပႆႇလႆႈႁၼ်လႄႈၼႆႉ ဝီႇတီႇဢူဝ်ႇမၼ်းတႄႉၵေႃႈ တေဢမ်ႇတၢင်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပႆႇလႆႈႁၼ်ဝႂ်ဝႃႈ တၢင်းၵႂၢင်ႈမၼ်းမီးၵႃႈႁိုဝ်လႄႈ ၸဝ်ႈၶွင်မၼ်းပဵၼ်ၽႂ်တႄႉတႄႉၼႆႉ ႁဝ်းၶႃႈပႆႇပွင်ၵၼ်ၼိူဝ်ဢွၼ်ႇလၢႆးၼႆႉၶႃႈ။ ယွၼ်ႉၼၼ်လႄႈ ပီႈၼွင်ႉၸိူဝ်းၸႃႉဢၼ်တေသူင်ႇမႃးၶႅပ်း ဝႂ်ဝႃႈမၼ်းမီးဝႂ်သင်ၼၼ်ႉၵေႃႈ ၶိုၼ်းသူင်ႇမႃးပၼ်ထႅင်ႈၵမ်းၶႃႈၼေႃႈ။ ၼေႃႈ ဢေႈၼေႃႈ ၼႃႈသုပ်း ဢေႈ ၼၼ်ႉၼႃႇ ၸူးလိင်ႇ ဢေႈ မီးထႆးၼႆႉ ၸူးလိင်ႇ ၼႃႇ ၸူးလိင်ႇ ဢေႈ ၼႆႉ မီးထႆးၼႆႉ ၼႆႉ။